ဢၢႆႈၼွင်ႉမႃးႁွင်ႉၵႂႃႇတၢင်ႇမၢၵ်ႇဢုတ်ႇတဵမ်ၸဝ်ႈ တင်းၶႂ်ႈၵႂႃႇလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈႁဵတ်းမၢၵ်ႇဢုတ်ႇႁႄၼႆ တေၵႂႃႇၸွမ်းၶႃႈဢေႃႈ မိူဝ်ႈၼႆႉ။ ႁႃးတႄႉ ၵတ်းပေၸႂ် ၼွင်ႉၸၢႆးတႄႉ ႁႂ်ႈသိုဝ်ႉၶႅၼ်ပိတ်းသေ ဢမ်ႇလႆႈၵႂႃႇတၢင်ႇမၢၵ်ႇဢုတ်ႇၸွမ်းၸိူင်ႉၼႆ မီးလၢႆပီယဝ်ႉ။ လႆႈၵႂႃႇၸွမ်းၸိူင်ႉၼႆၵေႃႈ မီးၸီးၸိမ်ႇမဵဝ်းၼိုင်ႈ။ မႃးထိုင်တီႈၶႃႈၶဝ် သိုဝ်ႉမၢၵ်ႇဢုတ်ႇႁႄၵေႃႈ မႃးလဵပ်ႈႁဵၼ်းတူၺ်းတီႈပေႃႉမၢၵ်ႇဢုတ်ႇၶႃႈ။ ဢၼ်ၼႆႉတေပဵၼ်ဢၼ်ၼွၵ်ႈသၢႆးမၼ်းၶႃႈဢေႃႈ။ တေလႆႈၸႂ်ႉၸၢႆႇငိုၼ်းယူႇ 30 သႅၼ်ပၢႆ ပႆႇပႃးမေႃႇတႃႇတၢင်းတႂ်ႈၼႆႉၼႆၶႃႈ။ ၸၢၵ်ႈၼႆႉတႄႉၵေႃႈ ပေႃးဝႃႈၸဵတ်းလုၵ်ႈၼႆ တေႁိမ်းႁွမ်း 40 သႅၼ်ပၢႆၼႆၶႃႈဢေႃႈ။ တေသိုဝ်ႉယူႇတီႈသႅၼ်ဝီၵေႃႈလႆႈ ဢမ်ႇၼၼ်ၵေႃႈ သိုဝ်ႉတၢင်းမၼ်းတလေးၵေႃႈလႆႈၶႃႈ။ ႁူဝ်ၸၢၵ်ႈလႄႈ တႅင်ႇတမူႇၸိူဝ်းၼႆႉတႄႉၵေႃႈ လႆႈသိုဝ်ႉတီႈၼိုင်ႈၶေႃၶေႃႁင်းမၼ်း။ ဢွၵ်ႇၸႂ်ၶႂ်ႈပိုတ်ႇတီႈပေႃႉမၢၵ်ႇဢုတ်ႇၼႆလႄႈ ထၢမ်ၶေႃႈမုၼ်းတီႈပီႈၶဝ် ပီႈၶဝ်ၵေႃႈ ၸႂ်ယၢဝ်းသေ သပ်းလႅင်းၼႄပၼ်တႄႉတႄႉ။ ၼႆႉတေပဵၼ်ပီႈၶဝ်တီႈႁဵတ်းမၢၵ်ႇဢုတ်ႇပဵၼ်တႆးႁဝ်းၶႃႈဢေႃႈ။ ႁဵတ်းမၢၵ်ႇဢုတ်ႇဝႆႉတီႈတၢင်း ပီႈၸၢႆးလႅင်း တီႈတၢင်းၼႃးမူၼ်းၶႃႈ။ ပၼ်တၢင်းႁူႉလႆႈလီတႄႉတႄႉဝႃႈဝႃႈ ယဝ်ႉၵေႃႈ ၶွပ်ႈၸႂ်ပီႈၶဝ်ၼႃႇၶႃႈ။ မႂ်ႇသုင်ၶႃႈ။ ပေႃးဝႃႈၶႂ်ႈလႆႈမၢၵ်ႇဢုတ်ႇၼႆ တေလႆႈၵပ်းသိုပ်ႇၸိူင်ႉႁိုဝ်ၽွင်ႈၶႃႈ။ မၢႆၽူင်းမႃး ထူဝ်းမၢႆၽူင်းမႃးၵေႃႈလႆႈၶႃႈၼႃႇ။ 4057 ယင်းတီႈၶွင်ႁူဝ်ၶႃႈ ပေႃးလိုမ်းမူတ်းလႄႈ မၢႆၽူင်းၶႃႈ တီႈၶွင်ႁူဝ်ၶႃႈ ပေႃးလိုမ်းမူတ်းလႄႈ။ ဢူဝ်ႇၶေႇ တေယွၼ်းပီႈၶဝ်ၵေႃႈ ၶိုၼ်းဝၢင်းပၼ်မၢႆၽူင်းတီႈၼိူဝ်ၼႆႉၶႃႈၼႃႇ။ ပေႃးဝႃႈၶႂ်ႈလႆႈၼႆ ပေႃးပဵၼ်ပွတ်းတၢင်းၼႃးမူၼ်း ႁူဝ်ပိုၵ်ႉ ၸိူဝ်းၼႆႉၼႆ မႃးသင်ႇတီႈပီႈၶဝ်လႆႈၶႃႈ။ မၢၵ်ႇဢုတ်ႇၵေႃႈ ၶႅမ်ႉၼႃႇၶႃႈ။ ယဝ်ႉၵေႃႈ ပီႈၶဝ်ၵေႃႈ တင်ႈၸႂ်ႁႂ်ႈၵေႃႈ ႁဵတ်းပၼ်ၶႅမ်ႉတႄႉတႄႉၶႃႈ။ ႁဝ်းၶႃႈၶဝ်ၵေႃႈ မႃးဢဝ်မၢၵ်ႇဢုတ်ႇဝႆႉၶႃႈ ဢဝ်မိူဝ်ႈၼႆႉ။ ယိၼ်းၸူမ်းၶွပ်ႈၸႂ်မိူၼ်ၵၼ်ၶႃႈ။ ၸိူဝ်းတီႈၶႂ်ႈပိုတ်ႇတီႈပေႃႉမၢၵ်ႇဢုတ်ႇၼႆ ပဵၼ်ဢၼ်လွင်ႈမၢၵ်ႇဢုတ်ႇၼႆႉ ႁႂ်ႈပဵၼ်မႆႉၸၢမ်ၼႆႉ လီတီႈသုတ်းၼႆၶႃႈ။ ပေႃးပဵၼ်မႆႉၸူင်ၶဝ်ၸိူဝ်းၼႆႉၼႆ မၼ်းတေဢမ်ႇၶၢမ်ႇတၢၼ်ႇမႆႉၸၢမ်ၼႆၶႃႈ။ ၶၢဝ်းၶၢဝ်းမိူဝ်ႈႁဝ်းတေၸႃႉပိုတ်ႇၼႆႉ တေမူတ်းယူႇငိုၼ်းမၢၼ်ႈ ႁိမ်းႁွမ်း 200 သႅၼ်ပၢႆၼႆၶႃႈ။ ၶိုၼ်းမႃးဝႄႉသိုဝ်ႉလဵၵ်းတီႈႁိမ်းၼႃးၽႃႉၶႃႈ။ တီႈၼႆႈတေပဵၼ်ႁၢၼ်ႉပိုတ်ႇမႂ်ႇ ပဵၼ်ၶိူင်ႈႁဵတ်းႁိူၼ်းလၢႆလၢႆ ယဝ်ႉၵေႃႈ ၵႃႈၶၼ်ၵေႃႈ သၢင်ႇထုၵ်ႇတႄႉၶႃႈ။ တီႈၼႆႈၵေႃႈ တေပဵၼ်သႅင်ႇတႆးႁဝ်းၶႃႈဢေႃႈ။ ၼႆႉၵေႃႈ တေသိုဝ်ႉမိူဝ်းတွၼ်ႈတႃႇတေမိူဝ်းႁဵတ်းၶွၵ်ႈၵႃး ယွၼ်ႉပိူဝ်ႈၼူၶဝ်ႈၶူပ်းၼႃႇဢလႃးလႄႈၼႆ ၶၢမ်ႇလႆႈယဝ်ႉဝႃႈ။ ပေႃးဝႃႈၶဝ်ၶဝ်ႈၶူပ်းသမ်ႉၼႆ ႁဝ်းသဵင်ႈၶၢဝ်းယၢမ်းမေးမၼ်းၵေႃႈဢမ်ႇငၢႆႈ။ ၼႆႉၵေႃႈ တေပဵၼ်သႅင်ႇတီႈၼႃးၽႃႉၶႃႈ တၢင်းၶိုၼ်ႈမိူင်းယေႃ။ တီႈႁူတ်းၼမ်ႉၵႃးတီႈၼႆႈ တေမီးၵူၼ်းၵိုတ်းၼမ်တႄႉတႄႉ။ ပဵၼ်သဵၼ်ႈတၢင်းမိူင်းယေႃၶႃႈ။ မႃးတူၺ်း တီႈဢၼ်ၶႃႈမႃးဝႆႉပုင်းဝႆႉ မၼ်းတူၵ်းၵွႆ။ ၶႃႈၵေႃႈလိုမ်း သင်ၸိူဝ်ႉဝႃႈပဵၼ်ပုင်းလဵၵ်းၼႆတႄႉၵေႃႈ တေတိူဝ်းၶၢမ်ႇ။ တေၶိုၼ်းသိုဝ်ႉပုင်းလဵၵ်းသေၵေႃႈ မႃးဝႆႉပၼ်ဢဝ်။ ဝၢၼ်ႈႁဝ်းပဵၼ်ၵုင်းသႃႇ သီႇပေႃႉႁႃႉၼႆ ဢမ်ႇၸႂ်ႈၶႃႈ၊ ပဵၼ်ၵုင်းသႃႇလႃႈသဵဝ်ႈၶႃႈဢေႃႈ။ ၼႆႉၵေႃႈ တေပဵၼ်တၢင်းၽႄမိူဝ်းတီႈဝၢၼ်ႈႁဝ်း၊ တေပဵၼ်သဵၼ်ႈတၢင်းမိူင်းယေႃႁႄၵေႃႈ ၽႄၶဝ်ႈတီႈမိူင်းတဵမ်ၼႆႉၶႃႈ။ ႁဝ်းၶႃႈယူႇတီႈၼႂ်းတူင်ႇဝဵင်းလႃႈသဵဝ်ႈၶႃႈဢေႃႈ။ လိုၼ်းသုတ်း ႁဝ်းၵေႃႈလႆႈမႃးၼင်ႈတၢင်းလင်သေၵေႃႈ ထိင်းလဵၵ်း ႁႄႈ လူမ်းၵတ်းယဵၼ်လီ။ မႃးၼိုင်ႈလိူၼ်ၵေႃႈ လမ်သမ်ႉပေႃးၶၢမ်ႇလႅတ်ႇၶၢမ်ႇၾူၼ်ဝႆႉယဝ်ႉၶႃႈဝႃႈ သၢၼ်ၼိူဝ်ႉၼႆႉတႄႉ။ ၼႆႉၵေႃႈပဵၼ်မၢၵ်ႇဢုတ်ႇ တွၼ်ႈတႃႇတေမႃးၶပ်ႉႁူဝ်ႉထႅင်ႈၽၢႆႇၼိုင်ႈၼႆၶႃႈ။ ဢဝ်ပဵၼ်မၢၵ်ႇဢုတ်ႇၵေႃႈ လီတၢင်းၼိုင်ႈ ႁဝ်းတေဢမ်ႇၵမ်းၵမ်းလႆႈႁႃမႆႉႁူဝ်ႉသေၵေႃႈ ၵမ်းၵမ်းလႆႈလၢႆႁူဝ်ႉ။ ၼႂ်းသွင်ၽႆးၵေႃႈ သိုဝ်ႉဝႆႉပၼ်မႄႈၵွၼ်ႇပႆၵႂႃႇ။ တႃႇဢၼ်ၼႆႉတႄႉ ဝၢႆးၼႆႉမႃးယူႇႁဵတ်းပဵၼ်ၶွင်ႉႁဵတ်းၵၢၼ်ၶႃႈၼႆဝႃႈ ၼႆထွမ်ႇဝႃႈတႄႉပဵၼ်သီလမ်။ လိူဝ်ၶၢဝ်းယၢမ်းၼိုင်ႈဢိတ်းၵေႃႈ တေမႃးၵႂႃႇတၢင်ႇၽိုၼ်းပၼ်မႄႈဝႆႉၼႆၶႃႈဢေႃႈ။ တၢင်းၵႂႃႇတၢင်ႇၽိုၼ်းႁဝ်းၵေႃႈ ယၢပ်ႇပေၸႂ် ယွၼ်ႉႁဝ်းမႃးသဵၼ်ႈမၼ်းၽိတ်း ၶၢဝ်းႁႅင်ႈလႄႈ ယုမ်ႉၵူၼ်ႇတဵင်တၢင်း။ ပိူၼ်ႈလူဝ်ႇၵႂႃႇတၢင်းပုၼ်ႉ။ မႃးၽိတ်းတၢင်းမၼ်းလႄႈ မႄႈႁဝ်းၸီႉၼႄပေၸႂ်။ ၼႆႉၵေႃႈတေပဵၼ်လဝ်ႇႁႆႈတီႈၸမ်ၸမ်ႁိမ်းမိူင်းႁဝ်းၶႃႈဢေႃႈ။ တီႈၼႆႈတေပဵၼ်တီႈသူၼ် တီႈဢၼ်ႁဝ်းၶႃႈသိုဝ်ႉမႂ်ႇ တေမီးႁိမ်းၽင်ႇတၢင်းလူင်ၵမ်းလဵဝ်ၵူၺ်း။ မိူင်းႁဝ်းၼႆႉ ၶႄႇၶဝ်ႈမႃးသိုဝ်ႉၼမ်ပေၸႂ်ၶႃႈ။ ၽင်ႇတၢင်းလူင်ၼႆႉ မီးသဝ်ၾႆးၾႃႉၵမ်းသိုဝ်ႈ။ ထႅင်ႈဢိတ်းၼိုင်ႈၵေႃႈ ႁိမ်းႁွမ်းၼႆႉ လႅပ်ႈတေပဵၼ် မူႇဝၢၼ်ႈပီႈၼွင်ႉၶႄႇ။ ႁိမ်းႁွမ်းၼႆႉ ပီႈၼွင်ႉၶႄႇမႃးသိုဝ်ႉတီႈလိၼ်ၵႂႃႇတင်းၼမ်။ ယွၼ်ႉသင်လႃႇၼႆ ဢၼ်ပဵၼ်တီႈဝၢၼ်ႈႁဝ်းၶႃႈၶဝ် ၵႂႃႇဢဝ်မၢၵ်ႇဢုတ်ႇမႃးမိူဝ်ႈၵႆႈၼၼ်ႉ ပီႈၸၢႆးလႅင်းၶဝ်လၢတ်ႈၼႄဝႃႈ မိူဝ်ႈဢွၼ်တၢင်းၼႆႉ ဢမ်ႇမီးၶႄႇ၊ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႄႇၼမ်ၼႃႇလႄႈ ၶဝ်မႃးတႄႇဝၢၼ်ႈႁႄၵေႃႈ ႁဵတ်းႁႂ်ႈၶဝ်မႃးတၢင်ႇၸိုဝ်ႈဝၢၼ်ႈၵေႃႈ ပဵၼ်ၸိုဝ်ႈၶႄႇၵႂႃႇၵမ်းသိုဝ်ႈ။ ပေႃးဝႃႈတီႈလိၼ်ၶိုၼ်ႈမႃးတိၵ်းတိၵ်း တွၼ်ႈတႃႇႁဝ်းတေၶိုၼ်းသိုဝ်ႉတီႈလိၼ်လႆႈၼၼ်ႉတႄႉ ဢမ်ႇငၢႆႈငၢႆႈ။ တီႈႁိမ်းႁွမ်းသူၼ်ႁဝ်းၶႃႈ ဢၼ်သိုဝ်ႉမႂ်ႇၼႆႉၵေႃႈၼႆ တေပဵၼ်ပီႈၼွင်ႉၶႄႇမႃးသိုဝ်ႉၵႂႃႇၼမ်တႄႉတႄႉ။ ဢိင်ၼိူဝ်သုၼ်ႇတူဝ်ၼႃႈႁိူၼ်းၽႂ်မၼ်းလႄႈ ၽႂ်ၵေႃႈဢမ်ႇၸၢင်ႈဝႃႈၽႂ်လႆႈ။ ၵမ်ႈၽွင်ႈတႄႉ ငႅၼ်ႈပေႃးတိူၵ်ႈ ယွၼ်ႉပိူဝ်ႈမီးၵူၼ်းမႃးတေႃႉၽိုၼ်းပၼ်လႄႈၼႆ။ မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၼႃႇ။ ဢၼ်ၼႆႉၵေႃႈ တေပဵၼ်တွၵ်ႇတွၼ်ႈတႃႇတေမတ်ႉႁူဝ်ႉၶႃႈဢေႃႈၼႆ။ မိူဝ်ႈဢွၼ်တၢင်းတႄႉ လႆႈၸၵ်းဢဝ် ၵမ်းၼႆႉတႄႉ ပဵၼ်လဵၵ်းသဵၼ်ႈ။ လဵၼ်ႈၵေႃႉၸၢၵ်ႈၼႆႉတႄႉ ပဵၼ်ၸိူင်ႉၼႆယဝ်ႉ သၢႆၼူဝ်းမၼ်းၶၢတ်ႇၼႆၶႃႈဝႃႈၼႄႇ။ မီးၶေႃႈၵႂၢမ်းထၢမ်ၶဝ်ႈမႃးၼမ်တႄႉတႄႉဝႃႈ ၶႃႈဢမ်ႇမီးဢူႈႁႃႉ ပဵၼ်သင်ဢမ်ႇႁၼ်သေပွၵ်ႈ။ မႄႈႁဝ်းလႄႈတင်းဢူႈႁဝ်း ပႅတ်ႈၵၼ်တႄႇမိူဝ်ႈၶႃႈလႆႈဢႃႇယု 8 လိူၼ်။ ၶေႃႈထၢမ်ဢၼ်ဝႃႈ ၸင်ႇၶႃႈမီးပီႈၼွင်ႉႁူမ်ႈတွင်ႉထႅင်ႈႁႃႉၼႆၼၼ်ႉ ၵေႃႈၶႃႈတေပဵၼ်လုၵ်ႈယိင်းၵေႃႉလဵဝ်ၶႃႈ။ တင်းမႄႈႁႄႉၵေႃႈ ယူႇၸွမ်းၵၼ်သွင်ၵေႃႉၵူၺ်း။ ၼွင်ႉယိင်းမႄႈႁဝ်းၵေႃႈ ၵိူတ်ႇပဵၼ်လုၵ်ႈၸၢႆးၵေႃႉလဵဝ်၊ မႄႈႁဝ်းၵေႃႈ ၵိူတ်ႇပဵၼ်လုၵ်ႈယိင်းၵေႃႉလဵဝ်ၶႃႈ။ ၸိုဝ်ႈၶႃႈသမ်ႉႁွင်ႉၼူၼ်းၶမ်း၊ ၸိုဝ်ႈၼွင်ႉၸၢႆးၶႃႈသမ်ႉႁွင်ႉဝႃႈၼေႃႇၶမ်းၼႆၶႃႈ။ ႁႃးပဵၼ်လုၵ်ႈယိင်းၵေႃႉလဵဝ် လုၵ်ႈၸၢႆးၵေႃႉလဵဝ်တင်းသွင်ၵေႃႉ။ တွၼ်ႈတႃႇဢူႈၶႃႈတႄႉၵေႃႈ ပဵၼ်ၽေးၵိုင်ႉၵၢင်ႉ ပဵၼ်ၽေးဢုပၢတ်ႈတီႈၵဵင်းမႂ်ႇသေၵေႃႈ သဵင်ႈသၢၵ်ႈၵႂႃႇတီႈၵဵင်းမႂ်ႇ ၸိုင်ႈထႆး ပီၵၢႆၶႃႈ။ တင်းၼွင်ႉၸၢႆးၶႃႈၼႆႉတႄႉ ႁႃးတေပဵၼ်ပီႈၼွင်ႉၶႅၼ်ႈတွင်ႉၵၼ်။ ၸူဝ်ႈၾႆးၾႃႉမႃးၼႆလႄႈ ၼွင်ႉၸၢႆးၵေႃႈမႃးသေႃႇလဵၵ်း တွၼ်ႈတႃႇမိူဝ်ႈၽုၵ်ႈမႃးတေၶိုၼ်းႁဵတ်းၶွၵ်ႈတီႈဝႆႉၵႃး တွၼ်ႈတႃႇႁႄႉၼူၼႆၶႃႈ ဝႃႈၼႆ။ မႄႈႁဝ်းၵေႃႈ ႁၢင်ႈႁႅၼ်းလႅင်ႉၶိင်ဝႆႉထႃႈ ဝၢၼ်ဝႃႈဝၢၼ်။ ၽိူဝ်ႇဢၢပ်ႇၼမ်ႉယဝ်ႉ မႄႈႁဝ်းသမ်ႉမႃးႁဵတ်းၼမ်ႉၽိတ်ႉ ဢဝ်ၽၵ်းႁီႈၸမ်ႈၶႃႈ ဝၢၼ်ပေႇၸႂ်။ ထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈ။